မီးၼင်ႇပွၵ်ႈၼိုင်ႈ ယွၼ်ႉပိူဝ်ႈလူမ်းႁႅင်းၼႃႇလႄႈ ထိုင်တီႈလႆႈၽတ်ႉပဝ်ႇဢဝ် ၸၢႆးၼုမ်ႇမၼ်းသမ်ႉၵေႃႈ ပိဝ်ၸွမ်းလူမ်းၵႂႃႇ။ ယွၼ်ႉပိူဝ်ႈၽုၼ်မုၵ်ႉၼမ်ၼႃႇလႄႈ လႆႈလပ်းတႃသေ ထိုင်တီႈပေႃးလိုမ်းတူဝ်။ ၽိူဝ်ႇတိုၼ်ႇမႃးၶိုၼ်းၵေႃႈ ၵႂႃႇတူၵ်းဝႆႉယူႇတီႈလႂ်ၵေႃႈဢမ်ႇႁူႉ ဝႆႈတူၺ်းႁွပ်ႈႁွပ်ႈသေ ၸင်ႇႁၼ် ႁူဝ်ႉမိူင်းဢမ်ႇၸမ်ဢမ်ႇၵႆ မီးယူႇႁိမ်းမၼ်းၸၢႆး။ မၼ်းၸၢႆးၵေႃႈ ၸင်ႇလႆႈပႆၵႂႃႇႁိမ်းႁူဝ်ႉမိူင်း ယဝ်ႉၵေႃႈ ၸင်ႇလႆႈၵႂႃႇႁၼ်မႅၼ်ႈပူႇထဝ်ႈၵေႃႉၼိုင်ႈ ၼုင်ႈၶူဝ်းသီၶၢဝ်သေ ၼင်ႈယူႇ။ မၼ်းၸၢႆးၵေႃႈ လႆႈၵဝ်ႈၵႂႃႇၸူး ၸမ်ၸမ်သေ ၶဝ်ႈတူၺ်းဝႃႈ ၶဝ်ႈတူၺ်းႁၼ်ဝႃႈ ႁၼ်ပူႇထဝ်ႈတိုၵ်ႉၼင်ႈလပ်းတႃ မိူၼ်ၸိူင်ႉၼင်ႈၵမ်သိၼ်ယူႇလႄႈ လီၼပ်ႉထိုဝ်တႄႉတႄႉ မၼ်းဝူၼ်ႉၼင်ႇၼႆသေ ၶဝ်ၵေႃႈၸင်ႇၶဝ်ႈမႃးၸမ်ၸမ်သေ ၼင်ႈၶုပ်ႉၶဝ်ႇလူင်းသေ ဝႆႈပူႇထဝ်ႈဢၼ်မီးယူႇတီႈၼႂ်းသုမ်ႉၼၼ်ႉ။ ပူႇထဝ်ႈၼၼ်ႉၵေႃႈ ၸင်ႇမိုၼ်းတႃမႃးသေ တူၺ်းသႂ်ႇၶဝ်။ ၸၢႆးၼုမ်ႇၵေႃႉၼိုင်ႈ ၸင်ႇထၢမ်တီႈပူႇထဝ်ႈၼၼ်ႉဝႃႈ တီႈၼႆႈပဵၼ်တီႈလႂ်ၶႃႈ ၼႆယဝ်ႉ။ ပူႇထဝ်ႈၼၼ်ႉ ၸင်ႇၶိုၼ်းတွပ်ႇဝႃႈ မိူင်းၼႆႉၸိုဝ်ႈဝႃႈ မိူင်းလပ်းလႆ လႄႈ တႃႇတေၶဝ်ႈၵႂႃႇၼႂ်းမိူင်းၼႆႉၵေႃႈ တေလႆႈမီးပၵ်းပိူင် ယွၼ်ႉပိူဝ်ႈဝႃႈ မိူင်းၼႆႉၵေႃႈ ၸူမ်ယူႇမႃးၸွမ်း လွင်ႈၶီငဝ်မွင်ၸႂ် လၢႆပီမိူင်းယဝ်ႉလႄႈ ၸင်ႇႁွင်ႉဝႃႈ မိူင်းလပ်းလႆ ၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉပိူဝ်ႈ ၸဝ်ႈၶုၼ်မိူင်းၶဝ်ဢမ်ႇမီးလႄႈ ၸဝ်ႈဢုပ်ႉမိူင်းၶဝ်ဢမ်ႇမီးလႄႈ ၸင်ႇလူဝ်ႇၵူၼ်းဢုပ်ႉမိူင်းၶဝ် ၼႆယဝ်ႉ။ မိူဝ်ႈၶဝ်သၢမ်ၵေႃႉ လႆႈငိၼ်းပူႇထဝ်ႈလၢတ်ႈမႃးၸိူင်ႉၼၼ်ၵေႃႈ ၶဝ်သၢမ်ၵေႃႉ ၶႂ်ႈပဵၼ်ၸဝ်ႈဢုပ်ႉမိူင်း ၸဝ်ႈပိူင်မိူင်းလႄႈ ၶဝ်ၶႂ်ႈၶဝ်ႈၵႂႃႇၼႂ်းဝၢင်းႁေႃၼၼ်ႉယဝ်ႉ။ ယဝ်ႉၵေႃႈ ပူႇထဝ်ႈၸင်ႇလၢတ်ႈထႅင်ႈဝႃႈ တႃႇတေၶဝ်ႈၵႂႃႇလႆႈၼႂ်းမိူင်းၼၼ်ႉ တေလႆႈတဵၵ်းသၢႆတိင်ႇ ယႃႇႁႂ်ႈတဵၵ်းသမ်ႉၵၼ် ၼႆယဝ်ႉ။ ယဝ်ႉၵေႃႈ လၢတ်ႈပႃးထႅင်ႈဝႃႈ တေလႆႈၶဝ်ႈၵႂႃႇၵမ်းၵေႃႉၵေႃႉၵူၺ်း။ ၼႂ်းၶဝ်သၢမ်ၵေႃႉၼၼ်ႉ ၵေႃႉဢၼ်ၸိုဝ်ႈဝႃႈ လိူၵ်း ၼႆၼၼ်ႉ ၸင်ႇယွၼ်းၶဝ်ႈၵႂႃႇဢွၼ်တၢင်းလႄႈ လႆႈပဵၼ်ၵေႃႉဢၼ်တဵၵ်းသၢႆတိင်ႇ ပဵၼ်ၵေႃႉဢွၼ်တၢင်းသုတ်း ၼႆယဝ်ႉ။ ဝၢႆးဢၼ်ဢုပ်ႇၵၼ်ယဝ်ႉ လႆႈၸႂ်ၵၼ်ယဝ်ႉ ၵေႃႉဢၼ်လႆႈၸိုဝ်ႈဝႃႈ လိူၵ်း ၼႆၼၼ်ႉ ၸင်ႇၶဝ်ႈၵႂႃႇၸုၵ်းတီႈႁိမ်းၽၵ်းတူသေ ၽၵ်းတူမိူင်းၵေႃႈ လႆႈပိုတ်ႇၵႂႃႇငၢႆႈငၢႆႈလူမ်လူမ်ၵူၺ်းယဝ်ႉ။ မၼ်းၸၢႆးၵေႃႈ ၸင်ႇပၢႆၶဝ်ႈၵႂႃႇသေ ၽၵ်းတူၼၼ်ႉၵေႃႈ ဢိုတ်းၶိုၼ်းၵမ်းလဵဝ်။ မိူဝ်ႈဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ် တိုၼ်ႇမႃးၵေႃႈ လႆႈႁၼ်လိူၵ်းၸုၵ်းယူႇတီႈႁိမ်း ၼႃႈဝၢင်းႁေႃယဝ်ႉလႄႈ ၸင်ႇလႆႈပၢင်းဢဝ်ႁွင်ႉဢဝ်လိူၵ်း ၶိုၼ်ႈၼင်ႈပဵၼ်ၸဝ်ႈၶုၼ်ႁေႃၶမ်း ၸဝ်ႈဢုပ်ႉမိူင်း ၸဝ်ႈပိူင်မိူင်း ၼႆယဝ်ႉ။ လိူၵ်းၵေႃႈ လႆႈမႃးႁၼ်ၸိူင်ႉၼႆသေ ၸင်ႇၸႂ်တိုၼ်ႇတဵၼ်ႈ တေႁဵတ်းတူဝ်ယူႇၸိူင်ႉႁိုဝ် ပေႃးဢမ်ႇမေႃယဝ်ႉ။ ၵမ်းလိုၼ်းမႃး ၶဝ်ၵေႃႈ လႆႈယိပ်းၵမ်ဝၢၼ်ႈမိူင်းသေ ဝႆႉတူဝ်မၼ်းၸၢႆးပဵၼ်ယႂ်ႇ ဢမ်ႇထွမ်ႇသူပ်းဢွၵ်ႇၵႂၢမ်းၽႂ်သေပွၵ်ႈ ၼႆယဝ်ႉ။ မိူဝ်ႈတိုၵ်ႉတႄႇၶဝ်ႈမႃးတႄႉ သိုဝ်ႈႁၼ်ၶဝ် ၼၢင်းၸၢႆးၶဝ် ႁူမ်ၸူမ်းႁပ်ႉတွၼ်ႈ ၵူၼ်းဝၢၼ်ႈၵူၼ်းမိူင်းၶဝ် ႁူမ်ၸူမ်းႁပ်ႉတွၼ်ႈယူႇလႄႈ ထိုင်တေႃႈလဵဝ် ယွၼ်ႉပိူဝ်ႈ လိူၵ်းသင်ႇႁဵတ်းဢၼ်ၼၼ်ႉ သင်ႇႁဵတ်းဢၼ်ၼႆႉ ဢမ်ႇထွမ်ႇသူပ်းဢွၵ်ႇၵႂၢမ်းၽႂ်လႄႈ ဢမ်ႇပေႃးမီးၽႂ်ၶဝ်ႈမႃးၼပ်ႉယမ်။ လိူၵ်းၵေႃႈ ၸင်ႇၶုၵ်းၸႂ်လႆႈတူၺ်းႁၼ်မႅၼ်ႈသေ ၸင်ႇမႃးထၢမ်တီႈသိုဝ်ႈႁၼ်မၼ်းဝႃႈ ပဵၼ်သင်ယွၼ်ႉသင် ၸႂ်ႉႁဵတ်းဢၼ်ၼၼ်ႉ သမ်ႉႁဵတ်းဢၼ်ၼိုင်ႈ ၸႂ်ႉႁဵတ်းမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ။ သိုဝ်ႈႁၼ်ၵေႃႈ ၸင်ႇတွပ်ႇၶိုၼ်းဝႃႈ ႁဵတ်းၸိူင်ႉၼၼ်ၵေႃႈ ပေႃးလီယဝ်ႉ ႁဵတ်းသင်လႄႈ ၸဝ်ႈႁဝ်းသမ်ႉ ဢမ်ႇမႅၼ်ႈၸႂ် ဢမ်ႇထုၵ်ႇၸႂ်ၶႃႈလႃႇ ၼႆယဝ်ႉ။ လိူၵ်းလႆႈပဵၼ်မႃးၸဝ်ႈမိူင်းၵေႃႈ ပေႃးတင်းႁိုင် ၵွႆးယူႇၵွႆးဢမ်ႇမီးတၢင်းသိူဝ်းၸႂ်လႄႈ ယွၼ်ႉပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇႁၼ်လီ လွင်ႈဢၼ်မၼ်းႁဵတ်းသၢင်ႈၼၼ်ႉယဝ်ႉ လႄႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ သမ်ႉထိုင်ၸိုဝ်ႈမၼ်း လၢတ်ႈထိုင်ၸိုဝ်ႈမၼ်း ယူႇၵူႈမိူဝ်ႈၵူႈဝၼ်း ၼႆယဝ်ႉ။ လွင်ႈၼႆႉတႄႉ ယွၼ်ႉပိူဝ်ႈ မၼ်းမီးၸႂ်မႃႇၼ ၸႂ်ဢတ်ႉတယႂ်ႇလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢမ်ႇႁၼ်လီသမ်ႉသေ မၼ်းၸၢႆးၵေႃႈ ယူႇၵေႃႈ ဢမ်ႇမီးတၢင်းသိူဝ်းၸႂ်ယဝ်ႉလႄႈ ၸင်ႇၸႂ်ထိုင် လဝ်ႈၵၢပ်ႇလၢတ်ႈသေ ၸင်ႇၶိုၼ်းဢွၵ်ႇဝၢင်းႁေႃၵႂႃႇယဝ်ႉ။ မၼ်းၸၢႆးၵေႃႈ ၸင်ႇလႆႈဢွၵ်ႇမႃးသေ ႁေႃႇတူၺ်းၵေႃႉမၼ်း ၵႂႃႇၸုၵ်းယူႇတီႈ ၼႃႈသုမ်ႉလုင်းထဝ်ႈၼၼ်ႉ။ လုင်းထဝ်ႈၼၼ်ႉ ၸင်ႇထၢမ်ထႅင်ႈဝႃႈ ၵမ်းၼႆႉ တေပဵၼ်ၽႂ်ၵေႃႉလႂ် ၵေႃႈလၢတ်ႈမႃးလႄႈ။ ၸၢႆးၼုမ်ႇဢၼ်ၸိုဝ်ႈဝႃႈ လၢတ်ႈၼၼ်ႉ ၸင်ႇတွပ်ႇဝႃႈ ၶႃႈၶႂ်ႈၶဝ်ႈၵႂႃႇ ၶႃႈၶႂ်ႈပဵၼ်ၸဝ်ႈမိူင်းဢေႃႈ ၼႆယဝ်ႉ။ ပေႃးလၢတ်ႈယဝ်ႉၵေႃႈ မၼ်းၵေႃႈ ၼႅတ်ႈပၢႆၶဝ်ႈၵႂႃႇတဵၵ်း သၢႆတိင်ႇ သဵၼ်ႈထီႉသွင်။ မၼ်းၸၢႆးၵေႃႈ ၸင်ႇၵႂႃႇၸုၵ်းထႅင်ႈတီႈၼႃႈၽၵ်းတူသေ ၽၵ်းတူၵေႃႈ ပိုတ်ႇသေယဝ်ႉ။ မၼ်းၸၢႆးၵေႃႈ ၸင်ႇၶဝ်ႈၵႂႃႇ။ ပေႃးၶဝ်ႈၵႂႃႇယဝ်ႉၵေႃႈ ၽၵ်းတူၼၼ်ႉၵေႃႈ ၼႅတ်ႈဢိုတ်းၶိုၼ်းၸွမ်းၵမ်းလဵဝ် မိူၼ်ၸိူင်ႉၼင်ႇ မိူဝ်ႈၸၢႆးလိူၵ်းၶဝ်ႈၵႂႃႇၼၼ်ႉၵူၺ်း။ မိူဝ်ႈလၢတ်ႈလႆႈၶဝ်ႈၵႂႃႇထိုင်ၼႂ်းမိူင်းယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ႁူမ်ၸူမ်းႁပ်ႉ တွၼ်ႈ မိူၼ်ၸိူင်ႉၼင်ႇလိၵ်ႈၼၼ်ႉၵူၺ်း လႄႈ ယုၵ်ႉယွင်ႈဢဝ်လၢတ်ႈၼၼ်ႉ ၶိုၼ်ႈပဵၼ်ၸဝ်ႈမိူင်း ၸဝ်ႈပိူင်မိူင်း ထႅင်ႈၵေႃႉၼိုင်ႈၼႆယဝ်ႉ။ လႄႈ လၢတ်ႈၵေႃႈ ၸင်ႇလႆႈမွၵ်ႇပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ တေဢမ်ႇႁဵတ်းလွင်ႈဢမ်ႇလီ တေဢမ်ႇမီးၸႂ်ဢတ်ႉတ ၸႂ်မႃႇၼ မိူၼ်ၸိူင်ႉၼင်ႇလိၵ်ႈၼႆယဝ်ႉ။ ယူႇဢမ်ႇႁိုင်သင် ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ႁၼ်လွင်ႈတႄႉၶွင်လၢတ်ႈယဝ်ႉ ႁူႉလွင်ႈတႄႉၶွင်လၢတ်ႈယဝ်ႉလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ၸင်ႇလႆႈမႃးသမ်ႉထိုင်ၸိုဝ်ႈမၼ်း။ ယွၼ်ႉပိူဝ်ႈဝႃႈ လၢတ်ႈၼႆႉ မီးၵၢၼ်ဢီႈသင်မႃးၵေႃႈ ၸႂ်ႉပိူၼ်ႈႁဵတ်းတိၵ်းတိၵ်းၵူၺ်း တူဝ်မၼ်းဢမ်ႇႁဵတ်း ၵုမ်ႇၼင်ႈသေၵိၼ်သေၼွၼ်းယူႇ ႁဵတ်းၼၼ်တင်းဝၼ်းတင်းဝၼ်းလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇႁၼ်လီ ၵူၼ်းၸႂ်ႉၵူၼ်းသွႆၶဝ် ဢမ်ႇႁၼ်လီလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် ၸင်ႇလိုပ်ႈမၼ်းဢွၵ်ႇမႃး ၽၵ်းတူၵေႃႈ ပိၵ်ႉလူင်းၸွမ်းၵမ်းလဵဝ် လႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ လပ်းလၢႆၵႂႃႇထႅင်ႈပွၵ်ႈၼိုင်ႈ။ ၵမ်းၼၼ်ႉ ၶဝ်ၸင်ႇဢွၼ်ၵၼ်မႃးၸုၵ်းယူႇထႅင်ႈၽၢႆႇၼႃႈ ပူႇထဝ်ႈၼၼ်ႉသေ ပူႇထဝ်ႈၼၼ်ႉ ၸင်ႇဝႃႈ ၵမ်းၼႆႉထိုင်ၵမ်းလၢၼ်ၸၢႆးယဝ်ႉ ပေႃးဝႃႈလၢၼ်ၸၢႆးတဵၵ်းသႂ်ႇတိင်ႇသမ်ႉၵၼ်သွင်ၵမ်း ပေႃးၼႆၸိုင် လၢၼ်ၸၢႆးတေဢမ်ႇၸၢင်ႈလႆႈၶဝ်ႈၵႂႃႇၼႆယဝ်ႉ။ မၼ်းၸၢႆးတႄႉ ဢမ်ႇပေႃးသူၼ်ၸႂ် ဢမ်ႇပေႃးၶႂ်ႈႁဵတ်းၸဝ်ႈမိူင်းၵႃႈႁိုဝ် ၵူၺ်းၵႃႈ လိၵ်ႈလႄႈလၢတ်ႈ ပေႃးလႆႈတဵၵ်းသႂ်ႇတိင်ႇၵႂႃႇသွင်သၢႆယဝ်ႉ ၵိုတ်းမၼ်းၸၢႆးၵူၺ်းၼႆသေ မၼ်းၵေႃႈ ၸင်ႇလႆႈတဵၵ်းၶဝ်ႈၵႂႃႇၼႆယဝ်ႉ။ မိူဝ်ႈလၢဝ်ၶဝ်ႈၵႂႃႇထိုင်ၼႂ်းမိူင်းၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ႁူမ်ၸူမ်းႁပ်ႉတွၼ်ႈ မိူၼ်ၸိူင်ႉၼင်ႇ ႁူမ်ၸူမ်းႁပ်ႉတွၼ်ႈၶဝ်ၼၼ်ႉၵူၺ်းယဝ်ႉ။ ၵူၺ်းၵႃႈ ပွၵ်ႈၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ် ႁူမ်ၸူမ်းလိူဝ်သေ ဢၼ်ၶဝ်သွင်ၵေႃႉၶဝ်ႈမႃးၼၼ်ႉလႄႈ ယွၼ်ႉပိူဝ်ႈဝႃႈ လၢဝ်ၼႆႉ ယူႇလွင်ႈသဝ်းလွင်ႈပၢႆ ဢမ်ႇမိူၼ်ၶဝ်သွင်ၵေႃႉၼၼ်ႉလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် ၸင်ႇႁူမ်ၸူမ်းႁပ်ႉတွၼ်ႈလီ ႁပ်ႉတွၼ်ႈၶႅမ်ႉၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈမၼ်းၸၢႆးၶဝ်ႈမႃးႁွတ်ႈထိုင်ၼႂ်းမိူင်းယဝ်ႉၼႆၵေႃႈ ၸင်ႇႁွင်ႉဢဝ် ၵူၼ်းဝၢၼ်ႈၵူၼ်းမိူင်း ဢၼ်မီးတၢင်းႁူႉၵမ်ႈၽွင်ႈ ၸင်ႇမႃးဢုပ်ႇၵုမ်ဢုပ်ႇဢူဝ်းၵၼ် လွင်ႈဢူၼ်ႈလွင်ႈၼႆႉ တေလႆႈႁဵတ်းၸိူင်ႉႁိုဝ် တေလႆႈၸႅၵ်ႇၽႄႁဵတ်းၸိူင်ႉႁိုဝ်ၼႆၼၼ်ႉ မၼ်းၸၢႆးၶဝ်ႈမႃးၶပ်းၶိုင်ပၼ်မူၼ်းမူတ်းၼႆယဝ်ႉ။ မီးလွင်ႈသင် မီးပၼ်ႁႃသင်မႃးၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ် တွင်ႈထၢမ်ၵၼ်ႁဵတ်းၵႂႃႇ ၸွႆႈၵႄႈပၼ်ႁႃၵၼ် ႁဵတ်းၸွမ်းၵၼ်ၵႂႃႇ။ ယွၼ်ႉပိူဝ်ႈဝႃႈ လၢဝ်ၼၼ်ႉ ပဵၼ်ၵူၼ်းလီမႃး တင်ႈတႄႇတႄႇမိူဝ်ႈလဵၵ်ႉလႄႈ တၢင်းယၢမ်ႈၵေႃႈလီ ၼမ်ႉၸႂ်ၵေႃႈလီ။ ၵမ်းၼၼ်ႉ မၼ်းၸင်ႇမႃးလိူၵ်ႈဢဝ်ၵူၼ်းမိူင်း ဢၼ်မီးတၢင်းႁူႉၵေႃႉၼိုင်ႈသေ မႃးႁဵတ်းပဵၼ်ၸဝ်ႈၵႅမ်မိူင်းမၼ်းၸဝ်ႈၼႆယဝ်ႉ။ ယူႇႁိုင်မႃးတၼ်းတၼ်း ၵမ်းၼၼ်ႉၵေႃႈ မၼ်းၸင်ႇမႃးလၢတ်ႈၼႄၵူၼ်းဝၢၼ်ႈၵူၼ်းမိူင်းမၼ်းဝႃႈ မၼ်းတေလႆႈဢွၵ်ႇမႃးတၢင်းၼွၵ်ႈ ၵမ်းဢွၼ်ႇၵႅပ်ႉၼိုင်ႈ မၼ်းတေလႆႈဢွၵ်ႇမႃးထူပ်းဢူၺ်းၵေႃႉမၼ်း ယွၼ်ႉဝႃႈမၼ်းၸႂ်ထိုင်ဢူၺ်းၵေႃႉမၼ်းၼႆယဝ်ႉ။ ၵူၼ်းမိူင်းၵေႃႈၸင်ႇဝႃႈ ပေႃးၸဝ်ႈဢွၵ်ႇၵႂႃႇ ၵူၼ်းၼႂ်းမိူင်းႁဝ်းၵေႃႈ တေလပ်းလၢႆၵႂႃႇထႅင်ႈပွၵ်ႈၼိုင်ႈၵူၺ်းဢေႃႈၼႆယဝ်ႉ။ မၼ်းၸၢႆးၸင်ႇၶိုၼ်းတွပ်ႇဝႃႈ ဢမ်ႇလူဝ်ႇၵူဝ် မၼ်းၸၢႆးတေၶဝ်ႈမႃးၶိုၼ်းၵူၺ်းလႄႈ သူၵေႃႈတေဢမ်ႇလႆႈလပ်းလၢႆၵႂႃႇထႅင်ႈၼႆယဝ်ႉ။ မိူဝ်ႈလၢဝ်လႆႈပၢႆႈဢွၵ်ႇမႃး ၽၵ်းတူၵေႃႈဢိုတ်းလူင်းၵႂႃႇထႅင်ႈၵမ်းၼိုင်ႈ လႄႈ လိၵ်ႈတၢင်းလၢတ်ႈၵေႃႈ ၼႅတ်ႈၵႂႃႇၸူးမၼ်းၸၢႆးသေ ၸင်ႇၵႂႃႇထၢမ်ဝႃႈ မိူဝ်ႈဢၼ်ၸဝ်ႈတေဢွၵ်ႇမႃးၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၶဝ် ႁွင်ႉႁႆႈသဵင်ပေႃးပၼ်ႇၵႂႃႇသဵင်ႈ ပွင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ႁၵ်ႉၸဝ်ႈတႄႉယဝ်ႉၼေႃႈ ၼႆယဝ်ႉ။ လၢဝ်ၵေႃႈဢမ်ႇတွပ်ႇသင် ဢမ်ႇတၵ်ႉသဵင်သင် ၸင်ႇဝႆႉၼႃႈယုမ်ႉၸူးၶဝ်သေ ၸင်ႇပႆၵႂႃႇၸူးတီႈပူႇထဝ်ႈၼၼ်ႉယဝ်ႉ။ မၼ်းၸၢႆးၵေႃႈ ၸင်ႇလႆႈၵႂႃႇယွၼ်းသေႃးတီႈပူႇထဝ်ႈၼၼ်ႉသေ ပူႇထဝ်ႈၼၼ်ႉၵေႃႈ ၸင်ႇလၢတ်ႈတွပ်ႇဝႃႈ လႆႈဢိူဝ်ႈ ယွၼ်ႉပိူဝ်ႈဝႃႈ သေႃးတီႈၼႆႉပဵၼ်ၶွင်ၸဝ်ႈယဝ်ႉ။ မၼ်းၸၢႆးၵေႃႈ လႆႈမႃးႁဵတ်းႁႂ်ႈပႅတ်ႈၶူဝ်းၶွင်ၼၼ်ႉသေ ပူႇထဝ်ႈၼၼ်ႉၵေႃႈ ၸင်ႇႁၢႆၵႂႃႇတီႈၼၼ်ႈၵမ်းလဵဝ်ၼႆယဝ်ႉ။ လိၵ်ႈလႄႈလၢတ်ႈၵေႃႈ လီၸႂ် ယွၼ်ႉပိူဝ်ႈဝႃႈ လၢဝ်ႁဵတ်းပႅတ်ႈႁႂ်ႈသေႃးယဝ်ႉလႄႈ ဝူၼ်ႉဝႃႈ လၢဝ်တေပဵၼ်ၸဝ်ႈပိူင်မိူင်း ၸဝ်ႈဢုပ်ႉမိူင်းၵႂႃႇတေႃႇသူႈၼႆယဝ်ႉ။ ယွၼ်ႉပိူဝ်ႈသေႃးၵေႃႈ ထုၵ်ႇႁဵတ်းႁႂ်ႈပႅတ်ႈယဝ်ႉလႄႈ ၽၵ်းတူၼၼ်ႉၵေႃႈ ပိုတ်ႇဝႆႉၶိုၼ်း တႃႇသေၵူႈၶၢဝ်းယၢမ်း ၶဝ်ၵေႃႈ ၸင်ႇလႆႈပၢႆႈၶဝ်ႈၵႂႃႇၼႂ်းဝၢင်းႁေႃ ပၢႆႈၶဝ်ႈၵႂႃႇလူၺ်ႈလွင်ႈႁူမ်ၸူမ်းၸႂ် ဝူၼ်ႉဝႃႈ ၸဝ်ႈၵဝ်ႇၼၼ်ႉပဵၼ် ဢူၺ်းၵေႃႉၸဝ်ႈမိူင်းယဝ်ႉ။ ၽိူဝ်ႇဝႃႈၶဝ်လႆႈၶဝ်ႈထူပ်းႁၼ် ၸဝ်ႈဢုပ်ႉမိူင်းတူဝ်တႄႉ ဢၼ်ၸၢႆးလၢဝ် လႆႈတၢင်ႇဝႆႉပၼ် မိူဝ်ႈဢွၼ်ၼႃႈမၼ်းတေဢွၵ်ႇမိူင်းၼၼ်ႉယဝ်ႉ။ မိူဝ်ႈလႆႈႁူႉၸိူင်ႉၼၼ်ယဝ်ႉ လိၵ်ႈလႄႈလၢတ်ႈၵေႃႈ ပဵၼ်ဢၼ်သေၸႂ်ၶီငဝ်မွင်ၸႂ်တႄႉတႄႉၼႆယဝ်ႉ။ လိၵ်ႈၵေႃႈ ၸင်ႇထၢမ်လၢဝ်ဝႃႈ ၸဝ်ႈဢုပ်ႉပိူင်မိူင်းၼၼ်ႉ ထုၵ်ႇလီပဵၼ်ၸဝ်ႈဢမ်ႇၸႂ်ႈႁႃႉၼႆယဝ်ႉ။ လၢဝ်ၵေႃႈ ၸင်ႇၶိုၼ်းတွပ်ႇဝႃႈ တိုၼ်းမၼ်းလႃႈ တေဝူၼ်ႉၼမ်ႁဵတ်းသင်။ မႃးလႃႈ ႁဝ်းၵႂႃႇတႃႉ ႁဝ်းၵႂႃႇယူႇတီႈဢၼ်ၵိုင်ႇထိုၵ်း တီႈႁဝ်းထုၵ်ႇလီယူႇၼၼ်ႉလႃႈ ၼႆယဝ်ႉ။ လၢဝ်လၢတ်ႈၸိူင်ႉႁိုဝ်ၵေႃႈ လိၵ်ႈၵပ်းလၢတ်ႈၼၼ်ႉ တိုၵ်ႉသေလၢႆယူႇၵူၺ်း။ သေလႂ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ယွၼ်ႉပိူဝ်ႈဝႃႈ ၼမ်ႉၸႂ်ၶဝ်ဢမ်ႇလီလႄႈ ဢမ်ႇထုၵ်ႇၼၼ်ႉယဝ်ႉ။ ဢပုမ်ႇႁူဝ်ၼႆႉၵေႃႈ သွၼ်ႁႂ်ႈႁူႉဝႃႈ လူဝ်ႇလႆႈမီးၼမ်ႉၸႂ်လီ လူဝ်ႇလႆႈမီးဢၵျၢင်ႉတၢင်းၵမ်လီ လူဝ်ႇလႆႈမီးတၢင်းႁဵတ်းတၢင်းသၢင်ႈလီ ယႃႇပေဝႆႉၸႂ်မႃႇၼဢတ်ႉတတေႃႇၽႂ်ၼႆယဝ်ႉ။ သင်ဝႃႈပီႈၼွင်ႉၶဝ် လႆႈၸႂ်ဝီႇတီႇဢူဝ်ႇ ဢပုမ်ႇပွတ်းဢွၼ်ႇတွၼ်ႈၼႆႉ ပေႃးၼႆၸိုင် ယႃႇလိုမ်း တဵၵ်းလၢႆႉလႄႈ သပ်ႉသၶရၢႆႉဝႆႉၶႃႈၼႃ။